ၵွၼ်ႇ ပိၼ်ႇတႃႇသီႇလႃႇသိၼ်ႁႃႈႁႅင်းႁႅင်း။ တၵ်းလူင်းလႅင်းသဵၼ်ႈတၢင်း သိုဝ်ႈၵိုတ်းပၢင် ထိုင်ႁွတ်ႈဝဵင်းတဵင်ၶမ်းႁူႉ ထိုင်ႁွတ်ႈဝဵင်းတဵင်ၶမ်းႁူႉ တႄႉၼေႃႈ တႄႉၼေႃႈ။ ဢေႃႈ တီႈၶႃႈ ပီႈၼွင်ႉ ၶုၼ်သူႇတေႃႇၵွင် ၼၢင်းသူႇတေႃႇယဵၼ် လဵၵ်ႉယႂ်ႇယိင်းၸၢႆး ၶိင်းၼၢႆးၶုၼ်သိၼ်ၼၢင်းၶမ်း ႁဝ်းၶဝ် ၵူႈၵေႃႉ တီႈၶႃႈ ၸွမ်းၼင်ႇၶေႃႈသင်ႇ ဢေႃးဝႃႇတ ၽြႃးပဵၼ်ၸဝ်ႈႁဝ်း ႁႂ်ႈယိပ်းမၼ်ႈပၼ်ႈၵႅၼ်ႇ သိၼ်သီႇလႁႃႈသဵၼ်ႈ ဝႃႈၸိူင်ႉၼင်ႇၼႆ တီႈၶႃႈလႄႈ ၼင်ႇႁိုဝ် ၶုၼ်သိၼ်ၼၢင်းၶမ်းႁဝ်းၶဝ် ပေႃးတေဢမ်ႇပိူင်ႈလွၵ်းလၢႆး ယိပ်းမၼ်ႈပၼ်ႈၵႅၼ်ႇၵႂႃႇၸွမ်း ၶေႃႈပူင်ၽြႃးပဵၼ်ၸဝ်ႈၼၼ်ႉလႄႈ ၵမ်းၼႆႉ ၶႃႈႁဝ်းၶဝ်သမ်ႉ တေၽွႆႉမၢၵ်ႇၽၢၵ်ႇတွၼ်ႈပၼ် ၶေႃႈၵႂၢမ်းဢၼ်ၸိုဝ်ႈႁွင်ႉဝႃႈ မုသႃႇဝႃႇတ မုသႃႇဝႃႇတ ဝႃႈၼၼ် တီႈၶႃႈ။ ႁူဝ်တီႈယိင်းၶဝ်တင်းလၢႆ ၸၢႆးၶဝ်တင်းၸိူဝ်း ၶိူဝ်းၵူၼ်းမုၼ်သူၼ်း ယဝ်ႉၸင်ႇလႆႈမႃးပဵၼ် ႁႂ်ႈလႆႈတိုဝ်းၶၢမ်ႇသိၼ်သီႇလ ႁႃႈယိူင်ႈပႅင်ႇမျၢတ်ႈ ၵမ်ႇမၼ်ႇၵိုမ်းၵေႃႈၼေႃႈ ယႃႇလိုမ်းဝူင်ႈတူၵ်းသဵၼ်ႈ။ ဢၼ်ၼႆႉမၼ်းသမ်ႉပဵၼ်သဵၼ်ႈသၢႆသိုပ်ႇၵူၼ်း ၵေႃႈၼေႃႈ မၵ်းသူၼ်လႅင်ၸႂ်ႁဝ်း ပဵၼ်ၼႄၸႂ်ႁဝ်း။ ၸွမ်းၼင်ႇၶေႃႈသင်ႇ မုသႃႇဝႃႇတ လီၸႃႉသွင်လွင်ႈ မေႃပႅတ်ႈထၢင်ႇလႅၼ်ၵဝ်ႇ။ တူၺ်းလူသဝ်း မေႃလၵ်းၵႂၢမ်း ပိူင်ၽိတ်းၼႃႈၽၢႆ လၢႆလွင်ႈ လၢႆလွင်ႈ ပွၵ်ႈၵေႃႈလၵ်းမွၵ်ႈ ႁူဝ်တႄႉ တႄႉၼေႃႈ။ သင်ဝႃႈႁဵတ်းၵႅင်ႈ ဢုပ်ႇလၢတ်ႈလိၼ်မႃး မေႃၼႃႇၵူတ်ႇငွၵ်း လၢတ်ႈၶွၵ်ႈလိမ်ႇပိူၵ်ႇထူဝ်ႇ ၶိုဝ်းတွၼ်းမီးၼမ်ႉမီးတူဝ်။ ၶူဝ်ယုမ်ႇဝႃႈ သွၵ်ႈၵေႃႈၼေႃႈ ၵၢင်ႁၢင်ႈႁဝ်းၼႆႉ ၵူၼ်းသိုဝ်ႈယူႇ ၼုင်ႈၶူဝ်ယဵပ်ႉၼႄ ပုၼ်ႈၶုၼ်လူင် တႄႉၼႄၶုၼ်လူင်။ သင်ဝႃႈတူၺ်းၼႄ တူၺ်းၼႄ မေႃလၵ်းမေႃလိင်ႇ သိင်ႇသႅင်လွင်ႈငိုၼ်းလႄႈၶမ်း ၵေႃႈၼေႃႈ ပီႈၶဝ်ၵူႈၽေး ဢၵျႄးၶိုၵ်ႉၼၵ်း ယႂ်ႇၸႂ်တႄႉ မိူၼ်ယိူင်ႈဝူဝ်း ၵႂႃႇတိုဝ်ႉၽၢင်ၺႃးယုင်ႈ။ ဢေႃႈ ပေႃႈလုၵ်ႈသုမ်းယဵင်ႈ ၸွႆႈယဵင်ႈၵူမ်ႈ ၵေႃႈၼေႃႈ လၢတ်ႈႁူမ်ႈမႃးသႂ်ႇ ပၼ်ပိူၼ်ႈပီၼႆႉ ႁႃၵႃႈဢမ်ႇဢွင်ႇ ႁၢႆပႅတ်ႈငိုၼ်းႁႃႈႁူၵ်းသႅၼ် ႁၢႆပႅတ်ႈငိုၼ်းႁႃႈႁူၵ်းသႅၼ် ၼႆ။ သင်ဝႃႈၼႆၵေႃႈ ၸွမ်းဢဝ်မုသႃႇဝႃႇတ ၽႂ်ၵေႃႈပေႃးဝႃႈ မေႃၸၢင်ႈၽၢင်လႅၼ်တႄႉၼႆ။ ပႅၼ်ႇတႄႉ ၼႆႉၼႆႉ ပေႃးႁဝ်းပူၼ်ႉပႅၼ်ႇတႄႉ ၶွင်ၸၢတ်ႈၼိုင်ႈ သမ်ႉၶိုၼ်ႈသၢပ်ႇၽေႃႇတႅၼ်း တႄႉၼႆႉ ၽေႃႇတႅၼ်း။ သင်ဝႃႈပၼ်ပဵၼ်သူပ်း ၵေႃႈသူပ်းၵူႈ ၽူႈၽႃႇလၵ်းၵႂၢမ်း ၵေႃႈၼေႃႈ ပိူၼ်ႈၵႂၢမ်းမႃးၵူၼ်းဢၵ်ႉ လၵ်းဢမ်ႇၵွင်ႈ ပၢႆသမ်ႉၽၢၼ် ႁဵၼ်းၵွပ်ႈၵႅၼ်ႇ။ သႅၼ်ၸႃႉၽႂ်လႆႈႁၼ်ၵေႃႈ ၶွင်တေႃႇပေႃႇ မုၼ်သူပ်းမႃးပၢၵ်ႇ မႄႈမႄႈမိုဝ်းယိုဝ်းၸူးၵၼ် မႄႈမႄႈမိုဝ်းၵေႃႈယိုဝ်းၸူးၵၼ် ပဵၼ် သင်ဝႃႈၼႆၵေႃႈ ပေႃးၽႂ်ၼႆၽိတ်းမုသႃႇဝႃႇတ ၽႂ်ၵေႃႈၸႂ်ထိုင်ၼိုၵ်းၵၼ်တႄႉလႆႈ။ ဢၼ်ၼႆႉ ဢၼ်ၼႆႉ လီလႆႈထိင်းပႂ်ႉသိၼ် ၵူႈၵေႃႉၵူႈၵူၼ်း သဝ်းႁွၼ်ပၼ်မီး တႄႉၼေႃႈ ပၼ်မီး။ ၼႆႉၵႂၢမ်းၵႃႈတၵ်းလႆႈယူႇသႃႇ ဢၼႃႇၵၢတ်ႈၵၢင် ၵူႈၵူၼ်းၵူႈၼၢင်းႁွၼ် ၵူႈသမ်ႉတၵ်းမီးတီႈလင်ၸီး။ ဢေႃႈ ၸဝ်ႈၶွင်ႁူႉတၵ်းလႆႈမီးဢၵျူဝ်းၵွၼ်ႇၼေႃႈ သတ်ႉတေႃးၵေႃႈ လိူဝ်ၶိုၼ်ႈဝဵင်းသွမ်ႇ လိူဝ်ၶိုၼ်ႈဝဵင်းသွမ်ႇ ၼၼ်ႉၼေႃႈ။ ၵွပ်ႈၼႆ ၽယႃးၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း ၼႆႉၼႄႇ ၵွပ်ႈၼႆ ၽယႃးၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း ဢွၼ်ၽွမ်ႉၵၼ်ပၼ်သီႇလမ် သိၼ်ႁႃႈပႃး တေလႆႈမီးသတၢင်ႇႁွမ် ၶွင်တေလႆႈမီးသတၢင်ႇႁွမ်။ တေဝႃႈၼူၵ်ႉမီးႁူ တေဝႃႈၼူမီးပိၵ်ႉ ၵူၼ်းမီးပိူၼ်ႈႁၵ်ႉၼႃႈၵၢၼ် ၵူၼ်းၽၢၼ်ပိူၼ်ႈႁၵ်ႉသိူဝ်ႈၶူဝ်း ႁိူၼ်းယေးၼိုင်ႈလင် ၽႂ်ယေႇမုၵ်ႉ ၽႂ်ဢမ်ႇလုၵ်ႉသႂ်ႇဢဝ် လုၵ်ႉၼမ်းတၢင်းတုၵ်ႉၶယႂ်ႇ သႂ်ႇသႂ်ႇမႃးၵိုတ်းသွင်ၵေႃႉ ၶဝ်ႈဢမ်ႇႁၢဝ်ႈတမ်ႇၼဵဝ် လုၵ်ႈၵေႃႉလဵဝ် ဝႃႈယၢၵ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၸၵ်းၸုင်ဢဝ်ၵၼ် လၢတ်ႈၵႂၢမ်းတႆး ဢုပ်ႇၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈသေလႄႈ ၵႄႈၵၢင်မၢၵ်ႇႁူဝ်ၸႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မႄႈႁၢင်ႈၼုမ်ႇ 3 ပီ မိူၼ်မႄႈႁၢင်ႈၼုမ်ႇ 3 ဝၼ်း ပိူၼ်ႈလႄႇၵႆတူၺ်းမၼ်း ၼၢင်းမႄႈႁၢင်ႈႁၢင်ႈလီ ဢမ်ႇႁၼ်ၽႂ်ပႆၸွမ်း ဢမ်ႇမီးၽႂ်ၸွမ်းသူင်ႇ ၵႂႃႇလႂ်ၵေႃႈၵေႃႉလဵဝ် ယိင်ႈတူၺ်းယိင်ႈၶႅၼ်းႁႂ်ႈထုၵ်ႇတႃ ပၢၵ်ႇဝၢၼ်သဵင်လၢတ်ႈၵႂၢမ်း ပၢႆပႃးၼႃႈဢွၼ်ႇဢွၼ်ႇ ယုမ်ႇသႂ်ႇၸူးၸိူဝ်းႁဝ်း မဝ်မႄႈႁၢင်ႈၼႆႉယၢပ်ႇၸႂ် မွၵ်ႇပၼ်တီႈလႆႈႁိုဝ် သူမီးၸူးယဝ်ႉၼႄႇ ပေႃးပႆႇမီးၶႅၼ်းလီ ၼၢင်းမႄႈႁၢင်ႈၼုမ်ႇၵီႈ ဢုၼ်ႇၸႂ်ပီႈမႄႈႁၢင်ႈ ဢေႃႈ မၼ်းႁၢင်ႈၵေႃႈထုၵ်ႇၸႂ်ပီႈ ထုၵ်ႇၸႂ်ပီႈမႄႈႁၢင်ႈ ဢေႃႈ မၼ်းႁၢင်ႈၵေႃႈဢုၼ်ႇၸႂ်ပီႈ တေၼွၼ်းၵေႃႈမႄႈႁၢင်ႈ တေၵိၼ်ၵေႃႈမႄႈႁၢင်ႈ တိုၼ်ႇမႃးၵေႃႈမႄႈႁၢင်ႈ မႄႈႁၢင်ႈ မႄႈႁၢင်ႈ မေႃတိုတ်ႉမေႃၵႅတ်ႇဢဝ်ဝႆႉ ဢမ်ႇလိူဝ်သင်ယဝ်ႉ တူဝ်ၸႂ်ဢွၼ်ႇပီႈ မႄႈႁၢင်ႈၼုမ်ႇ ၵေႃႈမႄႈႁၢင်ႈ တေၵိၼ်ၵေႃႈမႄႈႁၢင်ႈ တိုၼ်ႇမႃးၵေႃႈမႄႈႁၢင်ႈ မႄႈႁၢင်ႈ မႄႈႁၢင်ႈ။ မေႃတိုတ်းမေႃၵႅတ်ႇဢဝ်ဝႆႉ ဢမ်ႇလိူဝ်သင်ယဝ်ႉ တူဝ်ၸႂ်ဢွၼ်ႇပီႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ တီႈငဝ်းၶဝ်ႈၼႃႇလီႇ ၵွင်ႉမွင်ယၢမ်း မႅတ်ႈမႃးႁူပ်ႉထူပ်းထိုင်ၺႃး ၼမ်ႉၵႂၢမ်းတႆးပၢၼ်ၵဝ်ႇ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတ ၶိူဝ်းတႆး ၸၢႆးၽလင် ၼႂ်းၶေႃႈ ပိၼ်ႇၸသီႇလႁႃႈပႃး ပဵၼ်ၼမ်ႉၵႂၢမ်းထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ ၼမ်ႉၵႂၢမ်းပုၵ်ႉတီႈၼိုင်ႈ တၢင်းပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတ ၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၼေႃႈ မႄႈႁၢင်ႈၼုမ်ႇသၢမ်ပီ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ၵၢပ်ႈပၢၼ်ၵူၼ်းႁဝ်း လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉ လႆႈဢၢပ်ႇၼမ်ႉၵတ်ႉၼမ်ႉမႆႈမႃးဢွၼ်တၢင်း ပဵၼ်ပေႃႈထဝ်ႈမႄႈထဝ်ႈ ပေႃႈမႄႈၸဝ်ႈၵျေးၸူး ဢၼ်လႂ်ပိူၼ်ႈသင်ႇသွၼ်သုင်မႃး ဢေႃးဝႃႇတပၼ်ႁဝ်း တေပဵၼ်ၽွၼ်းလီၽွၼ်းၵျႃႉ တႃႇလုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈတေၸႃႉတီႈၼႃႈႁိူၼ်းတႃယေးၼႄႇ ပုၵ်ႉႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႅပ်းတတ်းၸႂ်ၵၼ် ပဵၼ်ၽူဝ်ပဵၼ်မေးၵေႃႈယဝ်ႉ ဢၼ်လႂ်ဢၢင်ႈဢၢၼ်းဢိင်ဢၢၼ်းယိူင်းမၢႆႁဝ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈလွင်ႈလႂ် ၼင်ႇႁိုဝ်တေၶိုၼ်ႈယႂ်ႇႁိူင်း ပိူင်သႂ်မၼ်ႈၵိုမ်းၵႂႃႇၼႃႈ ဢမ်ႇႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈတူၵ်းယၢပ်ႇတူၵ်းၵိၼ်း လႆႈမႃးပဵၼ်ႁၢင်ႈပဵၼ်မၢႆးၵၼ်ၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽၢၵ်ႇတွၼ်ႈ လေႃႇမုၼ်တူၼ်ၸႂ်ပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ထိုင်လႆႈၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼပ်ႉယမ်လိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း ၼပ်ႉယမ်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း ပေႃးၸိူင်ႉၼင်ႇၼၼ် ၼႂ်း 1 ပီ 365 ဝၼ်း လိူၼ်တင်း 12 ႁူၺ်ႇ ၼႂ်း 1 လိူၼ် ၵေႃႈတေလႆႈမၼ်းမီးဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်း 1 လိူၼ် ၵေႃႈတေလႆႈမီးဝၼ်းပႅတ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်း ၸင်ႇလႄႇၵၼ် ၸႅတ်ႈၸေး ႁႂ်ႈမၼ်းၸႅတ်ႈၸၢင်ႈ တႅတ်ႈၼႅတ်ႈတႅတ်ႈတေႃးလီသေလႄႈ ၸင်ႇၵွႆႈတေၸႃႉႁဵတ်းႁႅၵ်ႈၵၼ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈပဵၼ်ႁၢင်ႈပဵၼ်မၢႆး တေဢမ်ႇလႆႈတႅၵ်ႇယၢႆႈယုင်ႈယၢႆႈ ပီႈလႄႈၼွင်ႉ ၼွင်ႉလႄႈပီႈ လႆႈယူႇၸွမ်းၵၼ် ဢမ်ႇပၼ်တၢင်းသုၵ်ႉသၢၵ်ႉယၢပ်ႇၵိၼ်းတေႃႇၵၼ်။ ၶိူဝ်းတႆးႁဝ်း ထိုင်ၼပ်ႉယမ် ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းလီဝၼ်းပႅတ်ႈ ဝၼ်းလႂ်ပဵၼ်ဝၼ်းမျၢတ်ႈ ဝၼ်းလႂ်ပဵၼ်ဝၼ်းထုၼ်း ၸင်ႇၵွႆႈတေၸႃႉ လူင်းဢလၢင်းႁဵတ်းႁႅၵ်ႈ ၵူႈသမ်ႇၵူႈလွင်ႈ တႃႇႁဝ်းတေလီသေဢွၼ်တွၼ်းသေၵဝ်ႇၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃးၶႃႈၼေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈ လႆႈၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈလုၵ်ႈလၢၼ်ၸိူဝ်ႉၸႃႉႁဝ်းၶႃႈ ၵိူတ်ႇမႃး ပဵၼ်ၸိူဝ်ႉၶိူဝ်းတႆး ပေႃးၸိူင်ႉၼင်ႇၼၼ် ၵၢပ်ႈပၢၼ်မႂ်ႇၵေႃႈ လူဝ်ႇမေႃဢဝ် ၵၢပ်ႈပၢၼ်ၵဝ်ႇၵေႃႈ ယႃႇပေလႆႈပႅတ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢၼ်မႂ်ႇမႂ်ႇ တၢၼ်ႈယူႇၸွမ်းၵၢတ်ႈၸွမ်းပၢၼ်ၵႂႃႇ ၽႃႇသႃႇပိူၼ်ႈ ၵႂၢမ်းပိူၼ်ႈ တၢင်းလႅတ်းသႅဝ်း လွၵ်းလၢႆးလွၵ်းလဵၼ်း ႁဝ်းၵေႃႈလူဝ်ႇႁဵၼ်းႁူႉယူႇတႃႇသေႇ ပီႈၼွင်ႉႁဝ်းၶႃႈ။ မိူဝ်ႈလႂ်ႁဝ်းပဵၼ်ၵူၼ်းယူႇၼႆႉ ပိင်ႇၺႃႇပၢႆးႁူႉတၢင်းမေႃ မၼ်းမီးတီႈသုတ်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မႂ်ႇမေႃဢဝ်ယဝ်ႉ ၵဝ်ႇၵေႃႈဢမ်ႇလီပႅတ်ႈၶႃႈ။ ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈႁဝ်း ယႃႇပေလႆႈပႅတ်ႈလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈလႄႈ ပိူၼ်ႈပဵၼ်ပီႈၼွင်ႉၵလႃးဝႃႈ ပီႈၼွင်ႉၶႄႇဝႃႈ ပိူၼ်ႈၽၢတ်ႇဝၢၼ်ႈယၢၼ်မိူင်း ၵႂႃႇတူၵ်းယူႇဝၢၼ်ႈလႂ်မိူင်းလႂ်။ မိူၼ်ၼင်ႇပီႈၼွင်ႉၶႄႇၼႆႉ ပိူၼ်ႈမႃးယူႇမိူင်းထႆး ပိူၼ်ႈၵေႃႈၽိင်ႈထုင်းတၢင်းႁၢင်ႈလီပိူၼ်ႈမႃးၸွမ်းၶႃႈ။ လိူၼ်ၼၼ်ႉၼေႃႈ လိူၼ်မႂ်ႇၼေႃႈ လိူၼ်လွင်ႈၼေႃႈ ပိူၼ်ႈမီးပၢင်ပွႆးတႃႇတီႈတေ ၵူမ်ႈၵွမ်းၼွမ်းဝႆႈ တေႃႇဝိၺိၺ်ႇပူႇၼၢႆးပိူၼ်ႈ ပီမႂ်ႇပိူၼ်ႈ ပိူၼ်ႈၵေႃႈၶုၵ်းၶူၼ်ႉဝူၼ်ႉ ၸွႆႈထႅမ်တေႃႇၵၼ် ပီႈၼွင်ႉၵူၼ်းၶႄႇ ၸွင်ႇႁၼ်ၶႃႈ။ ပိူၼ်ႈၵေႃႈလၢတ်ႈၵႂၢမ်းပိူၼ်ႈ ဢမ်ႇလီၸင်းလီၸၢၼ်ႈ ပိူၼ်ႈၸွႆႈထႅမ်တေႃႇၵၼ် တေႃႇပီႈတေႃႇၼွင်ႉ တေႃႇၵူၼ်းဝၢၼ်ႈလဵဝ်မိူင်းလဵဝ်ၵၼ် ၼႆႉပဵၼ်တီႈတႅၵ်ႇတီႈတူၺ်းတၢင်းတီႈလီၼႆလႄႈ ၸႃႉလီလီၸႃႉၸိူဝ်းၼႆႉ ႁဝ်းၵေႃႈလူဝ်ႇလဵပ်ႈႁဵၼ်းႁူႉသေလႄႈ ဢဝ်မႃးပဵၼ်တၢင်းလီ တေႃႇၸိူဝ်ႉၶိူဝ်းတႆးႁဝ်း တေႃႇပီႈတေႃႇၼွင်ႉႁဝ်း။ ႁဝ်းၵေႃႈယႃႇပေလႆႈယိူင်ႈပိူၼ်ႈ မွင်ၸိူဝ်ႉမွင်ၶိူဝ်း ၶတ်းၸႂ်ဢဝ်မၢႆမီႈဝၢၼ်ႈမိူင်း မႃးသေႃႇသူၼ်းႁႂ်ႈပီႈလႄႈၼွင်ႉ ၼွင်ႉလႄႈပီႈ မေႃးမေးမၢပ်ႇမႂ် ငိတ်ႈဢဝ်ၶူဝ်းလဵင်း ဢုၵ်ႉၸႃႇပိၵ်ႉၸေးၵၼ် ယႃႉတဝ်ႈၵဝ်းတေႃႇၼႃႈႁိူၼ်းတႃယေး ၽူဝ်မေးလႆႈပႅတ်ႈၵၼ် ပေႃႈမႄႈလုၵ်ႈလႆႈမၢပ်ႇမႂ်တေႃႇၵၼ် လႆႈႁႅမ်လႆႈငႅၼ်းတေႃႇၵၼ်။ ဢူဝ်ႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ တေႃႇပၢၼ်ပဵၼ်ၵူၼ်း တေႃႇၸိူဝ်ႉတေႃႇၶိူဝ်းၼႆၵေႃႈ ႁဝ်းၵေႃႈတၢၼ်ႇလီယူႇယၢၼ်ၵႆၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ၸိူဝ်ႉၶိူဝ်းတႆးႁဝ်း တေလႆႈပဵၼ်ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး တေလႆႈၽႄႈၵႂႃႇၵူႈဝၢၼ်ႈၵူႈမိူင်းသေလႄႈ ၽႃႇသႃႇၵႂၢမ်းပေႃႈၵႂၢမ်းမႄႈ တၢင်းယဵၼ်ငႄႈၵႂၢမ်းဢေႃၵႂၢမ်းၶႃႈ တေဢမ်ႇလႆႈႁူင်းႁၢႆလပ်းမွတ်ႇၵႂႃႇၸွမ်း ၶိင်ႇၼႃႇလီႇၵွင်းမွင်းယၢမ်း တီႈမၼ်းၼမ်ၶိုၼ်ႈၵႂႃႇတၢင်းၼႃႈ။ ၸိူဝ်းၸႃႉႁဝ်းၶႃႈ ပဵၼ်ထဝ်ႈၵူၼ်းထဝ်ႈၵူၼ်းၵႄႇ ဝၼ်းမိူဝ်ႈၼႆႉၵေႃႈ ႁဝ်းတေယူႇထႅင်ႈလႆႈလၢႆပီ ၽႂ်ၵေႃႈဢမ်ႇၼပ်ႉသွၼ်ႇတွၵ်ႇလႆႈလူး။ ပေႃးၸိူင်ႉၼင်ႇၼၼ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ၶႃႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ဢူမ်ဝႆႉမၼ်းတေႁၢႆ ပေႃးၶၢႆးဝႆႉမၼ်းတေယူႇ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေမီးၽႅဝ်တီႈယူႇတီႈၵွၼ်း တီႈၼွၼ်းတီႈၵိၼ် တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ႁႂ်ႈပီႈၼွင်ႉတႆး လႆႈမီးၸေးၸုင်ႇၵၼ်ၶႃႈ။ ၸေႇတၼႃႇဢမ်ႇလႆႈထၢင်ႇလဵၵ်ႉထိူမ်လူင် ဢမ်ႇလႆႈသင်ႇဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 27 လိူၼ်ပီႈၼွင်ႉတႆးႁဝ်းၶႃႈ။ ဢူဝ်ႈ မိူဝ်ႈၼႆႉ ပဵၼ်လိူၼ် 6 လွင်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ် 6 ဢူဝ်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတဝ်ႈႁူး တၢင်းၵၢင်ဝၼ်းၵၢင်ၶိုၼ်း ၵၢင်ၶိုၼ်း ၵႂၢမ်းတႆးႁွင်ႉဝႃႈ ယႃႇႁူႉၶႃႈ။ ယဝ်ႉၵေႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း သွၵ်ႉၵျႃႇပႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ။ ပေႃးပဵၼ်လိူၼ် 6 ၸိူဝ်ႉၶိူဝ်းတႆးႁဝ်းၶႃႈ လႄႉၵၼ် ငိူင်ႉဝႄႈ ဢမ်ႇလႄႉၵၼ် တီႈၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတဝ်ႈႁူး လႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉၶႃႈ။ ပေႃးပဵၼ်ဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢမ်ႇပဵၼ်သင် ၵူၺ်းၼႃႇဝႃႈ ပေႃးဢမ်ႇၸႂ်ႈဢႃႇၼႃႇလိူၼ်မူၼ်း ၵေႃႈဢမ်ႇပေႉဝၼ်းပႅတ်ႇ ၼႂ်းလိူၼ်ၼၼ်ႉ မိူၼ်ၼင်ႇလိူၼ် 6 ၼႆႉၼေႃႈ။ ဢမ်ႇလီတေၸႃႉႁဵတ်းႁႅၵ်ႈ ပုတ်ႉလႄႈသုၵ်း သုၵ်းလႄႈပုတ်ႉ ပွၵ်ႈတဝ်ႈႁူးလႄႈ သွၵ်ႉၵျႃႇ။ ယဝ်ႉၵေႃႈ ပၢႆပေႃးလိူၼ် 6 ပဵၼ်လိူၼ်ၵူပ်ႉဢေႃႈ။ ယဝ်ႉၵေႃႈ တေၵႂႃႇလပ်း လပ်းၵိၵ်ႉၶႃႈ တေလႆႈလပ်း 15 ၶမ်ႈ။ လိူၼ် 6 တေၵႂႃႇပဵၼ်လိူၼ် 6 လွင်ႈ 15 ၶမ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်လပ်းၼၼ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ႁဝ်းၶႃႈဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈလႃးလႃး။ ဢမ်ႇဝႃႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီးၸီးပွႃးယေး တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တၢင်းမၢၵ်ႈမီးၸီးပွႃးယေး လုၵ်ႈလၢင်းၼၢင်းမေး တေၵႂႃႇႁဵၼ်းလိၵ်ႈႁဵၼ်းလၢႆး ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၵျွၵ်ႉလွင်ႈၵႃႉ ပၢၼ်ၵူၼ်းႁဝ်းၶႃႈ ၶိူဝ်းတႆးႁဝ်း လိူၼ်လပ်း ပိူၼ်ႈလႄႉၵၼ်ႁဵတ်းႁႅၵ်ႈၼေႃႈ။ ဢၢင်ႈဢၢၼ်းဢဵၼ်ဢၢၼ်းယိူင်းမၢႆႁဝ်း ၼင်ႇႁိုဝ်ႁဝ်းတေလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းမၼ်ႈၵိုမ်းၵႂႃႇၼႃႈ။ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ဝၼ်းလိူၼ်လပ်း။ ၵူၺ်းၼႃႇ ဝၼ်းလိူၼ်လပ်း ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ႁဵတ်းၼၼ်ႉၵေႃႈ ပိူၼ်ႈလႄႉၵၼ် သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ လွႆးၵဵဝ်ႇ ၵဵဝ်ႇပိူဝ်ႇပႅတ်ႈ ၽိတ်ႈပၢင်း ပုၵ်ႉၸေႃႇ တႆႈတဵၼ်း တႆႈဢၢင်း တႆႈဢၢင်း တႆႈတဵၼ်း ၵမ်ႈၼမ်ၼမ် ဝႃႇသၼႃႇထိုင် ၵုသူဝ်ႇထိုင် သၢႆမႁႃႇမဵတ်ႉတႃႇယႂ်ႇလူင် ပိူၼ်ႈၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ လွႆးၵဵဝ်ႇ ၵဵဝ်ႇပိူဝ်ႇပႅတ်ႈ ၸိူဝ်းၸႃႉ ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ပဵၼ်ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဝူတ်ႈၵၢမ်ႇဢူၼ်ပိူဝ်ႉ ဢမ်ႇၼၼ် ၸိူဝ်းၸႃႉပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ၼင်ႇႁိုဝ်တေလႆႈၸႂ်ႉ ၼင်ႇႁိုဝ်တေလႆႈၸၢမ်း တၢင်းယူႇလီမၢၵ်ႈမီး ငိုၼ်းၶမ်း တၢင်းမူၼ်ႈတၢင်းပျေႃႇ တၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ပၢၼ်ၵူၼ်းၼၼ်ႉ တေဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ဢမ်ႇမီးတၢင်းၸႂ်မိုၵ်းၸႂ်လိူင်ႇ ၸႂ်မိုၵ်းၸႂ်ၵျၢမ်း တႃႇတီႈတေမႃးယႃႉတဝ်ႈ တေႃႇၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ဢုၵ်ႉၸႃႇပိၵ်ႉၸေးႁဝ်း ႁိူၼ်းယေးႁဝ်း လုၵ်ႈလၢင်းႁဝ်း ၼင်ႇႁိုဝ်တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ႁဵတ်းတၢင်းမၢၵ်ႈမီး ၸီးပွႆးယေး မီးပိတ်ႉၸေး ဢမ်ႇမီးၽႂ်မႃးမၢပ်ႇမႂ် ဢမ်ႇမီးၸူၼ်တီႈလႂ် တႃႇတီႈတေမႃးၸူၼ်မႃးသိူင်ႇမႃးသိမ်းဢဝ် ဢုၵ်ႉၸႃႇပိတ်ႉၸေးႁဝ်းလႆႈ။ ပိူၼ်ႈၵေႃႈလႄႇၵၼ်လွႆးပႅတ်ႈ ၼႂ်းဝၼ်းလိူၼ်လပ်း ၵွပ်ႈဢီႈသင် ၵွပ်ႈပိူဝ်ႈဝႃႈ လွင်ႈတၢင်းတီႈဢမ်ႇလီၼၼ်ႉ ပိူၼ်ႈတေဢမ်ႇလႆႈဝူၼ်ႉတေႃႇႁဝ်းၶႃႈ။ ပေႃႈလဵင်ႉဝဵင်းၵဵင်းမႂ်ႇ ပွင်ႇၸႂ်လီၶႃႈ ပီႈၼွင်ႉႁဝ်းၶႃႈ ၸွင်ႇႁၼ်ၶႃႈ မိူဝ်ႈပူၼ်ႉမႃး မိူဝ်ႈဢမ်ႇပႆႇလႆႈႁူပ်ႉထူပ်းၺႃး တိုၵ်ႉတေမၢၵ်ႈမီးမႃး ၵမ်ႈၵႃႈ ၵႂႃႇၽႃႇပိူၼ်ႈ ဢမ်ႇၽႃႇပိူၼ်ႈ ပိူၼ်ႈမႃးၽႃႇသႂ်ႇႁဝ်း။ မွင်ၵေႃႉတိုၵ်ႉႁႃတေမီးၶမ်းမႃး 10 ၵျၢပ်ႈ 20 ၵျၢပ်ႈ မီးဢၶႃႈ ၸူၼ်လၵ်ႉၶိုၼ်ႈႁိူၼ်း ပီႈၼွင်ႉႁဝ်းၶႃႈ ၵေႃႈလႆႈလူႉလႆႈသုမ်း။ ဢၼ်ၼႆႉ မိူဝ်ႈပူၼ်ႉမႃး ဢွၼ်တၢင်းတီႈတေ ပႆႇလႆႈႁူပ်ႉထူပ်းၺႃး ပႆႇလႆႈၼပ်ႉယမ်ပုၵ်ႉၸေႃႇၵူဝ်းၵႆႇတႆႈ။ မိူဝ်ႈလဵဝ် ၼပ်ႉယမ်ပုၵ်ႉၸေႃႇၵူဝ်းၵႆႇတႆႈ ႁဝ်းမေႃယူႇမေႃၵိၼ် ၸွမ်းၵၢပ်ႈၸွမ်းပၢၼ် ပေႃးၸေးလီ ၼၼ်ႉလူး ပီႈၼွင်ႉႁဝ်းၶႃႈ ပၢႆဢမ်ႇပေႃး ၵူၼ်းတီႈဢမ်ႇလီ ပိူၼ်ႈတႃႇတီႈတေ မႃးယႃႉတဝ်ႈၵဝ်းတေႃႇႁဝ်း မၼ်းၵေႃႈဢမ်ႇမီးၶႃႈ။ ႁဝ်းဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ တမ်းၸႂ်ၵၼ်လႆႈၶႃႈ။ ယူႇႁွင်ႈႁိမ်းႁိူၼ်းလဵဝ်ၵၼ်ၵေႃႈ တမ်းၸႂ်ၵၼ်လႆႈ။ ၼၼ်ႉၵွပ်ႈဢီႈသင်လႃႇ ၵွပ်ႈပိူဝ်ႈတၢင်းမဵတ်ႉတႃႇတြႃး ပေႃႇမႃးၼႂ်းၵႄႈၵၢင်ၸႂ် ၶမ်ၼႂ်ၽူဝ်လႄႈမေး မေးလႄႈၽူဝ် တီႈလႆႈၼပ်ႉယမ်ပုၵ်ႉၸေႃႇၵူဝ်းၵႆႇတႆႈ။ လိူၼ်လပ်းပိူၼ်ႈၵေႃႈတႆႈပႅတ်ႈ လိူၼ်မူၼ်းပိူၼ်ႈၵေႃႈၵူဝ်းၵႆႇတႆႈယူႇတႃႇသေႇ။ ၼၼ်ႉၶႃႈယဝ်ႉ ဢမ်ႇလူဝ်ႇလႆႈၵႂႃႇၸႂ်ႉ ဢမ်ႇလူဝ်ႇလႆႈၵႂႃႇၸၢင်ႈ ႁႂ်ႈၽႂ်မႃးပႂ်ႉ ဢုၵ်ႉၸႃႇပိတ်ႉၸေး တိုၵ်ႉငိုၼ်းတိုၵ်ႉၶမ်းၵေႃႈလႆႈ။ ဢုၵ်ႉၸႃႇပိတ်ႉၸေး တိုၵ်ႉငိုၼ်းတိုၵ်ႉၶမ်းႁဝ်းၵေႃႈ ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ ဢၼ်ၼႆႉ ပိူၼ်ႈပွင်ႇၸႂ်လီၶႃႈ။ ၸိူဝ်းၸႃႉပိူၼ်ႈပဵၼ်သထေးလူင်မၢၵ်ႈမီး ႁိူၼ်းဢုတ်ႇဢမ်ႇႁူႉ ႁိူၼ်းဢုတ်ႇႁိူၼ်းတႅၵ်ႇဢမ်ႇႁူႉ ၵႃႈလၢႆတီႈလၢႆတၢင်း ပိူၼ်ႈပွင်ႇၸႂ်လီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပဵၼ်တၢင်းၵျၢင်ႉလီၵမ်လီငဝ်းႁၵ်ႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး။ လိူၼ်လပ်းပိူၼ်ႈထိုင်လႄႇၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ သၢႆၶူၼ်ႁူဝ်ပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈ ၼၼ်ႉၼႃႇ ၼင်ႇႁိုဝ်ၵႃႇယတူဝ်ၶိင်း တင်းယိင်းလႄႈၸၢႆး တေလႆႈႁိူဝ်ႈႁိူင်းပိုင်ႈသႂ်ယူႇတႃႇသေႇ။ ၸိူဝ်ႉၸၢတ်ႈပိူၼ်ႈမၢၵ်ႈမီး ပႅၵ်ႉသမ်ႉဝႃႈ ဢမ်ႇၸႂ်ႈပီမႃႉၶၢမ်ႇ ဢမ်ႇၸႂ်ႈဝၼ်းမႃႉၶၢမ်ႇ ဢမ်ႇလႆႈပဵၼ်ၽူႈမီးၼမ်ႉၵၢမ်ႇဢူၼ်ပိူဝ်ႉ ပိူၼ်ႈၵေႃႈတႆႈၵၼ်ယူႇတႃႇသေႇ။ ၵူၺ်းၼႃႇဝႃႈ ၸိူဝ်ႉၸၢတ်ႈ ၵူဝ်လႆႈလူႉႁၢႆတၢႆပႅတ်ႈၵွၼ်ႇ ၵူဝ်လႆႈလူႉလႆႈသုမ်းပႅတ်ႈၵၼ်ၼၼ်ႉၵေႃႈ ပိူၼ်ႈပွင်ႇၸႂ်လီၼႃႇ။ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၽူဝ်ၵူဝ်တၢႆပႅတ်ႈမေး မေးၵူဝ်လႆႈတၢႆပႅတ်ႈၽူဝ် ၵူဝ်ပေႃႈမႄႈလႆႈလူႉႁၢႆတၢႆပႅတ်ႈလုၵ်ႈလၢင်း လုၵ်ႈလၢင်းတိုၵ်ႉလဵၵ်ႉတိုၵ်ႉလႅင်ယူႇ ဢမ်ႇပႆႇမေႃလိၵ်ႈမေႃလၢႆး ဢမ်ႇပႆႇမေႃၵႂၢမ်းၵူၼ်း ဢမ်ႇပႆႇမေႃႁဵတ်းႁၢင်ႈသၢင်ႈပွင် ဢမ်ႇပႆႇမေႃႁႃလဵင်ႉတူဝ်ၸႃႉ ၸိူဝ်းၼႆႉ ၽူႈပဵၼ်ပေႃႈပဵၼ်မႄႈ ၽူႈယႂ်ႇၵူၼ်းလူင် ပိူၼ်ႈၵေႃႈလူလွမ်လုမ်းလႃး ၼမ်ႉၵၢမ်ႇၵျူဝ်းၸတႃႇသေလႄႈ တႃႇႁဝ်းတေႁဵတ်းမႃးႁႃလႆႈ လဵင်ႉလုၵ်ႈလၢင်းလုၵ်ႈလၢၼ် ၵေႃႇတင်ႈပုၵ်းတင်ႈ တီႈယူႇတီႈၵိၼ် တီႈႁိူၼ်းတီႈယေး ၼင်ႇႁိုဝ်တေမီးပိတ်ႉၸေးဝႆႉပၼ်လုၵ်ႈပၼ်လၢင်း ပိူၼ်ႈၵေႃႈလူလွမ်လုမ်းလႃး ၼမ်ႉၵၢမ်ႇၵျူဝ်းၸတႃႇ ဝႃႇသၼႃႇပၢၼ်ပဵၼ်ၵူၼ်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်ၵေႃႉ ပဵၼ်ၽူႈၵၢမ်ႇႁၢႆႉၼၢႆႇၼႆလႄႈ ဢမ်ႇဝူၼ်ႉႁင်ႁေမဵဝ်းၶႃႈ ႁဵတ်းလႆႈမႃးၵိၼ်ၶႃႈ။ မိူဝ်ႈၼႆႉလႆႈသၢမ်ၸွႆႉ မၼ်းၵိၼ်သီႇၸွႆႉႁႃႈၸွႆႉပုၼ်ႉ၊ မိူဝ်ႈၼႆႉလႆႈႁႃႈၸွႆႉ 500 မၼ်းၵိၼ်ႁူၵ်းၸွႆႉၸဵတ်းၸွႆႉပုၼ်ႉ။ မီးၵေႃႈၸိူဝ်း ၵူႈလႂ်လႆႈၵူႈႁိမ် လႆႈတီႈလႂ်ႁိမ် ၸႃႉၸိူဝ်းၼႆႉတႄႉ ဢမ်ႇလူဝ်ႇလႆႈဝူၼ်ႉသင်ၼမ်ဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တႃႇတီႈတေလႆႈမီးၼႃႈႁိူၼ်း ၶိုၼ်ႈယႂ်ႇၵတ်းယဵၼ် တႃႇတီႈတေမီးငိုၼ်းၶမ်းပိတ်ႉၸေး ၵေႃႈဢမ်ႇလူဝ်ႇလႆႈဢထၢင်ႇမိူၼ်ၼင်ႇပိူၼ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉၵေႃႈ ဝႃႇသၼႃႇဢမ်ႇပႆႇထိုၵ်ႇ ၵုသူဝ်ႇဢမ်ႇပႆႇထိုင် ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉတေတႆႈပႅတ်ႈလိူၼ်လပ်းၵေႃႈ ဢမ်ႇပႆႇမီးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉတေတႆႈ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸုၵ်ႉယွၼ်းလၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇ ၼင်ႇႁိုဝ်ၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်ႇတၢင်းယူႇလီတၢင်းမၢၵ်ႈမီး တေလႆႈသုၼ်ႇလႆႈလၢပ်ႈ လႆႈၸုၵ်ႉလႆႈလၢပ်ႈ လႆႈမၢၵ်ႈလႆႈမီး ၽႂ်ၸပ်းတဵၼ်းတႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဢၢင်ႇၵႃႇတီႈ 28 ဝၼ်းမိူဝ်ႈၽုၵ်ႈ ၵျႃႇသပတေး ဝၼ်းၽတ်းတီႈ 30 ဝၼ်းၼၼ်ႉ ဢဝ်ၸုၵ်ႉဢဝ်လၢပ်ႈလႆႈလီၼႃႇ ပဵၼ်ပၢႆဢမ်ႇပေႃး ပဵၼ်ဝၼ်းႁူဝ်ၶဝ်ႈပႃး ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 1 တႄႇငဝ်ႈၶဝ်ႈ ၼႂ်းလိူၼ်ႁူဝ်တီႈ 6 ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႉၸေႃႇမႃးဝႆႉ မိူဝ်ႈၼႆႉ ပႆႇလီဢဝ်ၽႂ်ၸပ်းတဵၼ်းတႆႈ ပႅၵ်ႉသမ်ႉဝႃႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ သိုပ်ႇႁဵတ်းၵႂႃႇ ၵေႃႈမီးယူႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တၼင်းလႃႇ ဝၼ်းၸၼ်မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈလႄႈ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ မိူဝ်ႈၼႆႉၼေႃႈ။ ယုၵ်ႉၵိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီတေၸႃႉယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း တၢင်းတီႈဢမ်ႇလီတူၵ်းယူႇၼႂ်းသဵၼ်ႈတႃႈသၢႆတၢင်းထႅင်ႈ ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႈႁဵတ်းတၢင်း ၶႂၢၵ်ႈၵိဝ်ႈၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ငိူင်ႉဝႄႈၶႃႈလွင်ႈၼႆႉ။ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈမႆႈ ဢမ်ႇလီတေၸႃႉတႅပ်း တေၸႃႉသိုဝ်ႉ မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ ငိူင်ႉဝႄႈၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇလီၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ၵွပ်ႈပိူဝ်ႈပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႈတေႃႇၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈၼၼ်ႉ ၶိတ်ႉတူၵ်းသႂ်ႇ ၼင်ႇပၢတ်ႈ 22 ၼင်ႇပၢတ်ႈၵူပ်ႉ ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉယႃႉဝဵၵ်ႈ ၸွၼ်ႉထူမ်ၼႃႈလိၼ် လွင်ႈၼႆႉလႆႈၶႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃး။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ မိူဝ်ႈၼႆႉ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈၶႃႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇယဝ်ႉၼႆၵေႃႈ တႆႈလၢတ်ႈထႅင်ႈ 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသတေႃးၵ ၼမ်ႉၶွင်လဵဝ် တဵမ်ႁႆ လႆႈလီၶႃႈ လွင်ႈၽုၵ်ႇလွင်ႈသွမ်ႈမိူဝ်ႈၼႆႉ။ မိူဝ်ႈၼႆႉ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ၵူၺ်းၼႃႇဝႃႈ တႃႇတီႈတေၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉၵေႃႈ ၵူဝ်းၵႆႇတႆႈ ဝၼ်းမိူဝ်ႈၽုၵ်ႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ လူဝ်ႇဢွၵ်ႇတႃႈပႆတၢင်းၵႆ ႁဵတ်းတၢင်းမၢၵ်ႈမီးၸီးပွႆးယေး ၸႃႉၸိူဝ်းၼႆႉ မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ ပေႃးတေၵႂႃႇၼႂ်းဝဵင်းၵေႃႈ ၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇၶႃႈ မႃးၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလွႆဢိၼ်းထၼူၼ်း ၸွမ်တွင်ႉ သၼ်ပႃႇတွင်ႇ မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉ တွင်ႈထၢမ်မႃးႁိူၼ်းပေႃႈၼွႆႉပၼ်ၶႃႈ။ ဢမ်ႇၼၼ် ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်ႉ တေၵႂႃႇတီႈတၢင်းလွႆတဝ်ႇ တၢင်းႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ ပီႈၼွင်ႉတၢင်းမႄႈၼႃးၸွၼ်း မႄႈလႃးၼွႆႉ မႃးပုၵ်ႉၸေႃႇၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ လွင်ႈသီလူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်းပီႇၸေႇလႄႈ ႁဝ်းၶႃႈႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းလႃႇ ဝၼ်းၸၼ်ဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်ငိူင်ႉဝႄႈသီလႅင် ပီႈၼွင်ႉႁဝ်းၶႃႈ။ လူတ်ႉလႃးၵႃးၶီႇပိူၼ်ႈၸႂ်ႉလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းတၼင်းလႃႇဝၼ်းၸၼ် ပိူၼ်ႈငိူင်ႉဝႄႈသီလႅင်ဢေႃႈ။ ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ တေႁိူဝ်ႈႁိူင်းတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီၶဵဝ်ၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ပိၵ်ႉၸေး ငိုၼ်းၶမ်းၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ သီပိူင်မၢၵ်ႇၸွၵ်ႇ သီလိူင်ထဝ်ႈ သီလမ် သီသွမ်ႇၼုမ်ႇၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ဢေႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်း တၼင်းလႃႇဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၸေးၸုင်ႇယဝ်ႉၶႃႈ။ ယူႇယၢၼ်ၵႆၼႆၵေႃႈ ၼႅတ်ႈႁၢင်ႈႁႅၼ်းဝႆႉဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင် ၼႄၸပ်းလႅၼ်လိၼ် ၵႂႃႇပုၵ်ႉၸေႃႇလႆႈတီႈ ဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပေႃးႁဝ်းၶၢမ်ႈၶူဝ် ပေႃးႁဝ်းလုၵ်ႉတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆႇၼမ်ႉလူင်ၶိူၼ်ႇမႄႈငတ်ႉ ပူၼ်ႉၵၢတ်ႇၵႂႃႇ ၶၢမ်ႈမႄႈၼမ်ႉပိงၵႂႃႇ တေၵႂႃႇၺႃးတၢင်းၽႄ တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင်ဢေႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈ လွႆလၢင်းလွႆဢၢင်ႇၶၢင်ၼေႃႈ ႁၢင်ႈႁႅၼ်းဝႆႉဢွၼ်တၢင်းၶႃႈ။ ၸိူဝ်းၸႃႉလုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၼႄႇ ၸိူဝ်းၸႃႉၶဝ်ၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢူၼ်ႈပိူဝ်ႉဝႃႈ ဢူဝ်း မွင်ပွၵ်ႈၵေႃႈ ၵူၼ်းမီးယေႃးၵႃႇၼမ်ၼႃႇဝႃႈ ၸႃႉၸိူဝ်းၼႆႉ ယေႃးၵႃႇ ယေႃးၵႃႇ ဝူတ်ႈၵၢမ်ႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၶီၶီငဝ်ငဝ် ပၢၼ်ၵူၼ်းႁဝ်း ပေႃးဢမ်ႇမီးတၢင်းမူၼ်ႈပျေႃႇလႆႈႁေ ပွၵ်ႈၵႂႃႇႁႃႁူင်းယႃ သေးယူင်ႇယႃႈ ယႃတီႈလီ ႁူင်းယႃတီႈလီ တီႈလႂ်ၵႂႃႇမႃးသဵင်ႈ လွင်ႈပဵၼ်ယေႃးၵႃႇ ဢမ်ႇႁူင်ႈႁၢႆ ဢမ်ႇမဝ်မၢင်ၼႆၵေႃႈ ပိူၼ်ႈႁွင်ႉဝႃႈ ပဵၼ်ယေႃးၵႃႇ ဝူတ်ႈၵၢမ်ႇၵဝ်ႇ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်တႆႈလွႆးပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ၼႂ်းဝၼ်းလိူၼ်လပ်းၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမိူင်းၽၢင် ပွင်ႇၸႂ်လီၶႃႈ။ ၸႆးပၵၢၼ်မိူင်းၽၢင် ၼႂ်းၸႆးပၵၢၼ် မီးႁဵတ်းတီႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႃးၵၼ်ၵႂႃႇပူႇၸေႃႇ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်း၊ ပေႃးလုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၼမ်ၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ။ ၸိူဝ်ႉၸႃႉလႄႇၵၼ် သိုဝ်ႉၸူၵ်ႈသိုဝ်ႉလၢပ်ႈၼေႃႈ။ ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ဝၼ်း သိုဝ်ႉဝၼ်းပွၵ်ႈတေႃႇႁူးၼၼ်ႉၼေႃႈ။ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ယဝ်ႉၵေႃႈ ပေႃးႁဝ်းပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼၢမ်ႇၵၢမ်ႇလုၵ်ႈဝၼ်းမၼ်း ဢမ်ႇၵမ်ႉဢမ်ႇထွၵ်ႇတေႃႇၵၼ် မၼ်းၵမ်ႉထွၵ်ႇၵၼ်တင်းၵူၼ်းဝၼ်း ပွၵ်ႈတေႃႇႁူးၵၢင်ဝၼ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇၼေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ယဝ်ႉၶႃႈ တီႈသႅင်ႇၸိၼ်ႉၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ ပၢင်ပေႃႇၵွင်းလူမ်း သႅၼ်ႁႆမႁႃထၢတ်ႈ ၸႃႉၸိူဝ်းၼႆႉ မႃးပုၵ်ႉၸေႃႇၼႂ်းဝဵင်းဝဵင်းႁႅင်ၶႃႈ။ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမႄႈဢၢႆႈတႃႈတွၼ်း သိုဝ်ႉလူတ်ႉလႃးၵႃးၶီႇ မိူဝ်ႈၽုၵ်ႈၸွင်ႇလႆႈ ဢမ်ႇလီသိုဝ်ႉၶႃႈ မိူဝ်ႈၽုၵ်ႈၼေႃႈ။ သိုဝ်ႉဝၼ်းထီႉ 30 ပဵၼ်ဝၼ်းႁူဝ်ၶဝ်ႈ ၵျႃႇသပတေး ဝၼ်းၽတ်းထီႉ 30 လႆႈလီၶႃႈ။ ဝၼ်းၸၼေႇ ဝၼ်းသဝ်ထီႉ 1 လႆႈလီၶႃႈ။ တၼင်းၼူၺ်ႇ ဝၼ်းတိတ်ႉထီႉ 2 လႆႈလီၶႃႈ ပီႈၼွင်ႉႁဝ်းၶႃႈ ၸမ်ၸမ်ၼႆႉၼေႃႈ။ ဢွၼ်တၢင်းတီႈတေလိူၼ် 6 တေလပ်းၼႆႉ ၼႂ်းလိူၼ် 6 လွင်ၼႆႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၵေႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ လူးပေႃႈၸေးလေး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ တေဢွၵ်ႇတႃးပႆတၢင်းၵႆ တေလဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် ယွၼ်းလိုဝ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၼေႃႈ။ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၵႆႈၵေႃႈ မႄႈႁၢင်ႉၼုမ်ႇ 3 ပီၶႃႈ။ ၵမ်းၼႆႉၵေႃႈ ပိူၼ်ႈထၢမ်ႁႃပေႃႈႁၢင်ႉၼုမ်ႇ 3 ပီဝႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၼၢင်းဢွၼ်ၶမ်း ႁွင်ႉၵီႇလိတ်ႈၵၼ်တင်း ပေႃႈထဝ်ႈသၢႆမၢဝ်းၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ပေႃးႁၢင်ႈ တိုၼ်ႇမႃးၵေႃႈပေႃးႁၢင်ႈ ပေႃးႁၢင်ႈ ပေႃးႁၢင်ႈ။ ၸၼ်ၵိုတ်းဢဝ်မႃး ႁူဝ်ၸႂ်ဢမ်ႇလိူဝ်သင်ယဝ်ႉ ႁူဝ်ၸႂ်ဢွၼ်ႇၼၢင်း။ ပေႃးႁၢင်ႈၼုမ်ႇ 3 ပီ မိူၼ်ပေႃးႁၢင်ႈၼုမ်ႇ 3 ဝၼ်း သဵင်ၶဝ်လိူဝ်ပၼ်ၼၼ်ႉ ၸၢႆးပေႃးႁၢင်ႈၼုမ်ႇၶီ။ မွၵ်ႇပၼ်ၼၢင်းလႆႈႁိုဝ် သူမီးၸူႉယဝ်ႉၼႄႇ ပေႃးပႆႇမီးၶႅၼ်းလီ ၸၢႆးပေႃးႁၢင်ႈၼုမ်ႇၶီ ဢုၼ်ႇၸႂ်ၼၢင်းပေႃးႁၢင်ႈ ဢေႃႈ မၼ်းႁၢင်ႈၵေႃႈ ထုၵ်ႇၸႂ်ၼၢင်း ထုၵ်ႇၸႂ်ၼၢင်းပေႃးႁၢင်ႈ ဢေႃႈ မၼ်းႁၢင်ႈၵေႃႈ ဢုၼ်ႇၸႂ်ၼၢင်း တေၼွၼ်းၵေႃႈပေႃးႁၢင်ႈ တေၵိၼ်ၵေႃႈပေႃးႁၢင်ႈ တိုၼ်ႇမႃးၵေႃႈပေႃးႁၢင်ႈ ပေႃးႁၢင်ႈ ပေႃးႁၢင်ႈ။ ၸၼ်ၵိုတ်းဢဝ်မႃး ႁူဝ်ၸႂ်ဢမ်ႇလိူဝ်သင်ယဝ်ႉ ႁူဝ်ၸႂ်ဢွၼ်ႇၼၢင်း။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ။ ဢမ်ႇဝႃႈပဵၼ်ပေႃႈႁၢင်ႈၵေႃႈယဝ်ႉ မႄႈႁၢင်ႈၵေႃႈယဝ်ႉ ႁၢင်ႈဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ တၢင်းပဵၼ်ယူႇ ယူႇၸွမ်းၵၼ်ၵႂႃႇဢမ်ႇလႆႈၼႆလႄႈ ယွၼ်ႉၽေသဵၼ်ႈတၢင်းတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၽၢႆႇၵူၼ်းၸၢႆးၵေႃႈ တိုၵ်ႉမီးဢသၢၵ်ႈသၢႆၸႂ်ယူႇ၊ ၼၢင်းယိင်းၵေႃႈ တိုၵ်ႉမီးဢသၢၵ်ႈသၢႆၸႂ်ယူႇၼၼ်ႉ ပိူၼ်ႈႁွင်ႉဝႃႈႁၢင်ႈ ပီႈၼွင်ႉႁဝ်းၶႃႈ။ ၵႂၢမ်းတႆးႁဝ်း ပေႃးမၢႆႈ ဢၼ်ၼၼ်ႉ ပွင်ႇဝႃႈ ၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ်လူး ပီႈၼွင်ႉႁဝ်းၶႃႈ။ ၽိူဝ်ႇၽိူဝ်ႇတေလိုမ်းၵၼ်လႆႈ မၼ်းၵေႃႈဢမ်ႇၸႂ်ႈငၢႆႈငၢႆႈ လွင်ႈဝႃႈမၢႆႈလႄႈႁၢင်ႈ။ ၵူၺ်းၼႃႇ ပေႃးႁၢင်ႈၼႆႉ မၼ်းတင်းႁၼ်ၼႃႈၵၼ်ယူႇလူး ပီႈၼွင်ႉႁဝ်းၶႃႈ။ မၢင်ၵေႃႉ ယူႇႁိူၼ်းတႂ်ႈႁိူၼ်းၼိူဝ် ဝၢၼ်ႈတႂ်ႈဝၢၼ်ႈၼိူဝ် ၵႂႃႇၺႃးၵၼ် ၼႂ်းပွႆးၼႂ်းလၢမ်းၼႂ်းၼႃႈၵၢၼ်ၵေႃႈ တင်းလႆႈႁၼ်ၼႃႈၵၼ်ယူႇၼၼ်ႉၼေႃႈ။ ဢၼ်ၼႆႉပဵၼ်ၵႂၢမ်းတႆးႁဝ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း၊ ပီႈၼွင်ႉၵဵင်းႁၢႆး မႄႈႁွင်ႈသွၼ်၊ ပီႈၼွင်ႉတၢင်းမိူင်းပွၼ် ၶုၼ်ယူမ်း၊ ပီႈၼွင်ႉႁဝ်းၶႃႈ တၢင်းလမ်းပၢင်း လမ်းပုၼ်း မိူင်းၵွၵ်ႇ ပီမႃးၶၢမ်ႇမီးပီႁၢင်ႈလၢႆလၢႆ ပေႃးၸေးလေး ၼႂ်းပီၵေႃးၸၢတ်ႈ 1386 ၶု ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီမႃႉၶၢမ်ႇၶႃႈ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ၼုမ်ႇႁႆးၸၢႆးယိင်းၼၢင်း ပၢတ်ႈဢႃႇယုဢသၢၵ်ႈ တိုၵ်ႉယဵပ်ႇယၢင်ႈယူႇၼႂ်း 24 25 ယႃႇပေလႆႈၵၢတ်ႇလႆႈၵျႃႉလႃးလႃး ထိုင်ၽွင်းယၢမ်းလိူၼ်လပ်းမႃး ႁႂ်ႈလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးၵူဝ်းၵႆႇတႆႈ ၵွပ်ႈပိူဝ်ႈဝႃႈ ႁဝ်းတၵ်းတေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်းပဵၼ် မၢၵ်ႇၶွၼ်ႇမၢၵ်ႇႁၢၼ် လႆႈၵဵပ်းဢဝ်ၼႂ်းလိူၼ်သီႇမူၼ်း ၸုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ် ၶဝ်ႈသိမ်ႇဝႃႇ 3 လိူၼ်သေလႄႈ ၸွင်ႇၵွႆႈဢဝ်မႃး တွၼ်ႈပၼ်ပီႈၼွင်ႉတႆး ၸွမ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ထိုင်ၽွင်းယၢမ်းလိူၼ်လပ်း ၼင်ႇႁိုဝ်တေလႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပဵၼ်ၼႃႈၼမ်ႉတၢၼ်း ပဵၼ်ယေႃးၵႃႇၼႃႈ ၼင်ႇႁိုဝ်တေၸဵဝ်းမဝ်မၢင် တၢၼ်ႇလီတၢႆသဵင်ႈ ၵၢမ်ႇသုတ်းမုၼ် ႁႂ်ႈမွၵ်ႈလႆႈၸဵပ်းတၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇတၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း တေဢမ်ႇလႆႈလူႉလႆႈသုမ်းလူင်း ဢလၢင်းထုၼ်းလွင်ႈလႂ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်းၵၼ်ၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေတႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး တႃႇတေပူႇၸေႃႇၵူဝ်းၵႆႇတႆႈပႅတ်ႈ ၼႂ်းဝၼ်းလိူၼ်လပ်းၼႆႉၵေႃႈ မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ယူႇတၢင်းလၢၼ်ႇသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပေႃးယူႇတၢင်းမႄႈၸၼ် ႁူၺ်ႈၶႆႉ သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပူႇၸေႃႇလႆႈတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇပူႇၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၼၼ်ႉ။ ပေႃးႁဝ်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ ၵႂႃႇပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ ပေႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈ ၼႂ်းဝၼ်းဢင်းၵႃႇတီႈ 28 ၼႂ်းဝၼ်းၸၼေႇ ဝၼ်းသဝ်တီႈ 1 ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 ၸမ်ၸမ်ၼႆၶႃႈ။ ၵျႃႇသပတေး ဝၼ်းၽတ်းတီႈ 30 တေလဵင်ႉၸဝ်ႈတီႈၸွင်ႇလႆႈ ဢမ်ႇလီလဵင်ႉၶႃႈ။ ပဵၼ်ဝၼ်းသိၼ်ဝၼ်းၽြႃး ႁဝ်းၶႃႈတေတၢင်ႇသွမ်းတေႃႇ လူႇသွမ်းတေႃႇ ၵၢပ်ႈသွမ်းတေႃႇ ဢၼ်ၼႆႉၶိူဝ်းတႆးႁဝ်း ၵူၺ်းၼႃႇ ပိူၼ်ႈဢမ်ႇလႄႉၵၼ်လဵင်ႉၽီ ဢမ်ႇလႄႉၵၼ်လဵင်ႉၸဝ်ႈတီႈ ႁူပ်ႉထူပ်းၺႃး ဝၼ်းသိၼ်ဝၼ်းၽြႃး ဢမ်ႇဝႃႈလိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်း လိူၼ်လပ်းၵေႃႈယဝ်ႉ ၶိူဝ်းတႆးႁဝ်း ပိူၼ်ႈဢမ်ႇလႄႉၵၼ်လဵင်ႉၸဝ်ႈတီႈလဵင်ႉၽီၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းၵေႃႈ ထိုင်ယဝ်ႉၶႃႈ တီႈသႅင်ႇႁိူၼ်းၶွင်ၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃး ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃး ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်း ဝၢၼ်ႈလၵ်း ထႆးမွၵ်ႇ ၸမ်ပေႇ သႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃ ၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ပေႃးယူႇတၢင်းဝဵင်းၶုၼ်ယူမ်းၼႆၵေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၶၢႆႉတီႈယူႇတီႈၵိၼ် ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵ ပေႃႈလဵင်ႉမႄႈလဵင်ႉ တေႁပ်ႉလုၵ်ႈၵိၼ်ၸၢင်ႈ တေႁႂ်ႈၶၢႆႉသုတ်ႉမႃးယူႇတီႈၼႃႈၵၢၼ် ဝၢင်းလဵဝ် ႁိူၼ်းလဵဝ် ပွၵ်ႉလဵဝ် ဝၢၼ်ႈလဵဝ်ၵၼ် မီးဝၼ်းတီႈ 30 ၵျႃႇသပတေး ဝၼ်းၽတ်းတီႈ 30 ဝၼ်းၸၼေႇ ဝၼ်းသဝ်တီႈ 1 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 လႆႈလီၶႃႈ။ ၵူၺ်းၼႃႇ မိူဝ်ႈၽုၵ်ႈတႄႉ ပဵၼ်ဝၼ်းၽီၵိၼ်ၵူၼ်း ဢမ်ႇလီတေၸႃႉသုတ်ႉၶၢႆႉ သုတ်ႉၶၢႆႉႁႃၵၼ် ၸွမ်းၼႃႈၵၢၼ် ဝၢင်းလဵဝ် ႁိူၼ်းလဵဝ်ၵၼ်ၼေႃႈ။ ၵူၼ်းမၼ်းတေယႃႉတေႃႇၵဝ်းတေႃႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်းၼေႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၼႂ်းဝဵင်းၵေႃႈ လႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ ဢၼ်ၼၼ်ႉ သႅင်ႇမႄႈပႃႈမႃးလီးၼေႃႈ။ ဢမ်ႇၼၼ် တေၵႂႃႇဢဝ်ၵႃးဝႆႉတီႈၼႃႈၵျွင်းသီၸုမ်းၼၼ်ႉၵေႃႈလႆႈ။ ယဝ်ႉၵေႃႈ ပႆမႃးႁႃတီႈၵဵတ်ႉၵႃး မေႇထႃႉ ႁိမ်းသႅင်ႇၶွင်မႄႈပႃႈမႃးလီးၵေႃႈ ယူႇႁိမ်းၵၼ်ၼၼ်ႉၵမ်းလဵဝ် ပီႈၼွင်ႉႁဝ်းၶႃႈ။ ပေႃးယူႇတၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ၸိူဝ်းၸႃႉယူႇယၢၼ်ၵႆ ႁၢင်ႈႁႅၼ်းဝႆႉဢွၼ်တၢင်းၼေႃႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ၵျႃႇသပတေး ဝၼ်းၽတ်းတီႈ 30 ဝၼ်းၸၼေႇ ဝၼ်းသဝ်တီႈ 1 ယဝ်ႉၵေႃႈ တႃႇတီႈတေတႆႈပႅတ်ႈ ဝၼ်းလိူၼ်ႁူၵ်းလပ်း ၵျႃႇသပတေး ဝၼ်းၽတ်းတီႈ 6 ဝၼ်းၼၼ်ႉ တႆႈပႅတ်ႈ ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း ပီႈၼွင်ႉႁဝ်းၶႃႈ။ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်း ၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလၢႆတိၼ်ၼၼ်ႉ ပေႃႈလဵင်ႉဢူဝ်းမႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 28 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉၵလႃးၶႃႈ ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ႁူၵ်းလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၼၵႃးၶမ်း ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈ ၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၵျွင်းဝတ်ႉၽြႃးသိင် ႁႂ်ႈၶဝ်ႈဝဵင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝဵင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ ဝၼ်းဢၢင်ႇၵႃႇၶိူဝ်းတႆးႁဝ်း ပိူၼ်ႈလႄႇၵၼ်တေၸႃႉသိုဝ်ႉ လွင်ႈၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဢမ်ႇလႄႇၵၼ်တေၸႃႉသိုဝ်ႉ ပႆႇပေႃးတၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၼၢင်းယိင်း ၼၢင်းယိင်းဢမ်ႇလီတေၸႃႉတေၼႃႈႁိူၼ်းတႃယေး ဢမ်ႇလီတႅပ်းတတ်းတေႃႉၶူဝ်းလဵင်း ၵႂႃႇပဵၼ်လုၵ်ႈပႂ်ႉပိူၼ်ႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပၢႆပေႃး ပဵၼ်ဝၼ်းၽီၵိၼ်ၵူၼ်းပႃး ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ၵေႃႈဢမ်ႇပဵၼ်ၽွၼ်းလီ။ ႁဝ်းပဵၼ်ပေႃႈလဵင်ႉမႄႈလဵင်ႉ တေၸႃႉႁပ်ႉလုၵ်ႈၵိၼ်ၸၢင်ႈ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ငိူင်ႉဝႄႈလွင်ႈၵူၼ်းမိူဝ်ႈၽုၵ်ႈဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်း တီႈၼမ်ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ငိူင်ႉဝႄႈၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၽုၵ်ႈၶႃႈ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ မိူဝ်ႈၽုၵ်ႈဝၼ်းၵိူတ်ႇ ပေႃႈၸေးလေး တေတႆးမိူဝ်ႈၽုၵ်ႈဢေႃႈ လႆႈလီၶႃႈ။ ဢဝ်လႅမ်ၸဵပ်းၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈမိူင်းၵိုင် ၵပ်းသိုပ်ႇပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵွႆႇလႆႈ တီႈတၢင်းယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်း မိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉသိုဝ်ႉသတ်းလဵင်ႉ ဢဝ်သတ်းလဵင်ႉၶဝ်ႈၶွၵ်ႈၶဝ်ႈလဝ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး 16 လႅမ်ႈ လႆႈလီဢေႃႈ။ ယဝ်ႉၵေႃႈ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ပဵၼ်ပုၼ်ႈၽွၼ်းလီ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶိၼ်ယႃႉ တဝ်ႈၵဝ်း တေႃႇတၢင်းတီႈၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 23 ၼင်ႇပၢတ်ႈၵုင်ႇမုၼ် သြႃႇသမႃး ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းတေၸႃႉ ၽုၺ်ႇသႅင်ႇၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး လႆႈလီၶႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ။ ယုၵ်ႉၸိုဝ်ႈဝႃႈ သီႇထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉၶပ်ႉၶူဝ်းၵုၼ်ႇ ၶူဝ်းၵုၼ်ႇဢၼ်လႂ် ဢမ်ႇတူင်ႉဢမ်ႇၼိုင်ႁေပွၵ်ႈ မိူဝ်ႈၽုၵ်ႈၼႆႉ ဢဝ်တူင်ႉဢဝ်ၼိုင် ဢဝ်သုတ်ႇဢဝ်ၶၢႆႉၶႃႈ။ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈမႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၶႃႈ။ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်း ၽၢၵ်ႇပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈမႃးပၼ်ႁဝ်းပႃး။ ပဵၼ်ဝၼ်းၵုင်ႇယႂ်ႇ ၼင်ႇႁိုဝ်ၵုင်ႇမုၼ်ႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇဝၼ်းမိူဝ်ႈၽုၵ်ႈၶႃႈ။ လုၵ်ႈလၢင်းလုၵ်ႈလၢၼ် တေၼပ်ႉယမ်တေႃႇႁဝ်း ႁဝ်းပဵၼ်သြႃႇသမႃး ၽူႈဢၼ်ႁူဝ်ထူဝ်းတၢင်းတပႄးတပၢၼ်း ပိူၼ်ႈတေၵူမ်ႈၵၢၼ်းဝၢၼ်းဝႆႈ ၼပ်ႉယမ်တေႃႇႁဝ်း သူးတွင်းတိူင်ႇၼႂ်းဝၼ်းမိူဝ်ႈၽုၵ်ႈၶႃႈ။ သၢႆၶူၼ်ႁူဝ်လႆႈ ၶိင်ႇၼႃႇလီႇၵွင်မွင်းယၢမ်း တေဢဝ်ၽႃႉပၢင်ႇမိူင်းလႅင်း တေဢဝ်ဢႃႇယုင်ႇၶိုၼ်ႈ တေႃႇပေႃးထိုင်ၵၢင်ဝၼ်းတဵင်ႈ လႆႈလီၶႃႈ။ ၼႂ်းၵႄႈၵၢင်ၼႂ်ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ထိုင်ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး လႆႈၸႂ်ႉလႆႈၸၢမ်း ငိုၼ်းၶမ်းပီႈၸေး တၢင်းယူႇလီမၢၵ်ႈမီး ၵူႈၸၢတ်ႈၵူႈပၢၼ်သေလႄႈ ၶႅၼ်းတေႃႈ ႁႂ်ႈလႆႈပႂ်ႉထႃႈ ႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။